ၶၢဝ်ႇ သိုၵ်းပလွင် TNLA ဢမ်ႇၶဝ်ႈပၼ် SSPP/SSA လတ်းၽၢၼ်ႇၵိၵ်ႈလၢၼ်ႇ တီႈၼႂ်းၸႄႈဝဵင်းမိူင်းငေႃႉ ထုၵ်ႇ SSPP ယိုဝ်းၵွင်ႈလွၵ်ႇငိူတ်ႈႁူၵ်းၵမ်း။ ၵိၵ်ႈလၢၼ်ႇသိုၵ်းပလွင် TNLA ဢၼ်ပၵ်းဝႆႉတီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ႁႄႉႁၢမ်ႈဢမ်ႇပၼ်သၢႆၵႃးသိုၵ်းတႆး SSPP/SSA လတ်းၽၢၼ်ႇၶမ်ႈလႄႈ လႆႈထုၵ်ႇတပ်ႉသိုၵ်းတႆး SSPP ၶိုၼ်ႈၵွင်ႈသေ ယိုဝ်းလွၵ်ႇငိူတ်ႈႁူၵ်းၵမ်းၼႆ လႅင်ႈၶၢဝ်ႇသိုၵ်းလၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇသိုၵ်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ မိူဝ်ႈဝၼ်းထီႉ 23 လိူၼ်ၸုၼ်ႇ ပီ 2025 ယၢမ်းႁူဝ်ၶမ်ႈ 4 မူင်းပၢႆ ၶွင်သၢႆၵႃးသိုၵ်း SSPP/SSA ဢၢင်ႈတေလတ်းၽၢၼ်ႇၵိၵ်ႈလၢၼ်ႇ TNLA ဢၼ်ပၵ်းဝႆႉတီႈဝၢၼ်ႈပုင်း ဝဵင်းမိူင်းငေႃႉၼၼ်ႉ သမ်ႉဢမ်ႇၶဝ်ႈပၼ်ၶႂၢင်ႉသိုၵ်းတႆးလတ်းၽၢၼ်ႇလႄႈ လႆႈၶိုၼ်ႈသဵင်သဝ်ႇသိုၵ်းသေယဝ်ႉ သွင်ၽၢႆႇလႆႈထဵင်မေႃးၵၼ်သေ ထိုင်တီႈၽၢႆႇသိုၵ်းတႆးလႆႈၶိုၼ်ႈမွင်းၵွင်ႈသေယဝ်ႉ ယိုဝ်းၵွင်ႈလွၵ်ႇငိူတ်ႈလႄႈ ၶဝ်ၸင်ႇၵွႆႈပၼ်သိုၵ်းတႆးလတ်းၽၢၼ်ႇဝႃႈၼႆ။ ၵဵဝ်ႇလူၺ်ႈလွင်ႈပၼ်ႁႃၼႆႉတႄႉ ယူႇတီႈႁွင်ႈၵၢၼ်ၶၢဝ်ႇငဝ်ႈငုၼ်း SSPP တႄႉၵေႃႈ ဢမ်ႇပႆႇလႆႈႁၼ်ပိုၼ်လၢတ်ႈသင်ၸွမ်းသေတႃႉၵေႃႈ ၵူၺ်းၵႃႈ ၽၢႆႇသိုၵ်းပလွင် TNLA ၶဝ်တႄႉ ဢွၵ်ႇၶၢဝ်ႇၼႄဝႃႈ မိူဝ်ႈဝၼ်းထီႉ 23 ယၢမ်းၶမ်ႈ 4 မူင်းၶိုင်ႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉၵွင် 208 ပႃႈတဝ်ႈတပ်ႉၸုမ်း 729 တႃႇၵႃးသွင်လမ်း ဢဵၼ်ႁႅင်း 46 ၵေႃႉ လတ်းၽၢၼ်ႇၵိၵ်ႈ TNLA ဢၼ်မီးတီႈဝၢၼ်ႈပုင်းၵႂႃႇသေယဝ်ႉ ၶိုၼ်းဢဝ်ယိုဝ်းသဝ်ႇၵူၼ်းသိုၵ်းၶဝ်ဝႃႈၼႆ။ ဝၼ်းထီႉ 23 လိူၼ်ၸုၼ်ႇ ပီ 2025 ယၢမ်းၵၢင်ၼႂ် 10 မူင်းၶိုင်ႈၼၼ်ႉၵေႃႈ တပ်ႉသိုၵ်း PSLF TNLA ၽႅၼ်ၵၢၼ်သိုၵ်း ႁဵတ်းသမ်ႇငႃႇသိုၵ်းသေ ၶဝ်ႈလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP/SSA ဢၼ်မီးၽၢႆႇၸၢၼ်းဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်သေယဝ်ႉ ယွၼ်ႉၽၢႆႇသိုၵ်း TNLA မီးလွင်ႈတၢႆမၢတ်ႇလႄႈ လႆႈၶိုၼ်းထွႆဢွၵ်ႇၵႂႃႇၶိုၼ်းသေ ပၢင်တိုၵ်းၸင်ႇယဵၼ်ၵႂႃႇ။ ၼႂ်းပၢင်တိုၵ်းၼၼ်ႉ ၽၢႆႇ TNLA တၢႆသွင်ၵေႃႉလႄႈ မၢတ်ႇၸဵပ်းထႅင်ႈလၢႆလၢႆၵေႃႉဝႃႈၼႆ။ ဝၢၼ်ႈမိူင်းႁူၵ်းၼႆႉ ပဵၼ်တီႈဢွၵ်ႇၶမ်း မီးၵၢၼ်ၶုတ်းၶမ်းမႃးဝႆႉလႄႈ ယွၼ်ႉၼၼ် သိုၵ်းလွႆၶဝ်ၼႆႉ ၶဝ်ႈမႃးႁိမ်သိုၵ်းတႆး ဢုပ်ႉပိူင်ႇၼႃႈလိၼ် ၵဵပ်းၶွၼ်ႇႁဵတ်းၶမ်းလႄႈ ၶုတ်းၶမ်းၼၼ်ႉယဝ်ႉဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 15 လိူၼ်ၸုၼ်ႇ ပီ 2025 ယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်းလွႆဢဝ်ႁႅင်းသိုၵ်း ဢမ်ႇယွမ်း 80 ၵေႃႉ ၶိုၼ်ႈလေႃႇတိုၵ်းတပ်ႉသိုၵ်းတႆး SSPP/SSA ဢၼ်ပၵ်းဝႆႉတီႈတပ်ႉပၢင်ၶိူဝ်းၸိူၵ်ႈ ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ သၢမ်ပွၵ်ႈ ၽၢႆႇတပ်ႉသိုၵ်း TNLA တၢႆသၢမ်ၵေႃႉလႄႈ မၢတ်ႇၸဵပ်းတင်းၼမ်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။